ဢေႃႈ ဢၼ်ၼႆႉပဵၼ်ပေႃႈလဵင်ႉလူင်ႁႃႉ။ ၼႆႉ ပေႃႈလဵင်ႉလူင် ၼႆႉ ယွၼ်းဢုပ်ႇၵၼ်လႄႈ တီႈပၼ်ႇယဝ်ႉ။ ပေႃႈလဵင်ႉႁဝ်းၶႃႈလူး မီးၵၢၼ်ႁႃႉၶႃႈ။ ၵေႃႈမီးၵၢၼ်မီးငၢၼ်းၼႃႇ၊ မိူဝ်ႈၼႆႉၵေႃႈ ဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်းၼႃႇ၊ ၵေႃႈမႃးႁႃၵိၼ်ၼမ်ပိူၼ်ႈၵၼ်ၼႃႇ။ ၵိၼ်လႄႈ ၼၼ်ႉ ပမၢၼ်ႇၼၼ်ႉ။ ဢၼ်ၼၼ်ႉ မိူၼ်ၼၼ်ၼႃႇ မႃးႁႃၵိၼ် ပၼ်ႇႁႂ်ႈဢၼ်ၼႆႉ။ ၵဵင်းၶႂ်ႈၵိၼ်ယဝ်ႉ သူၸိူဝ်းၼႆႉ။ ၶႂ်ႈၵိၼ်လဝ်ႈယဝ်ႉ။ မၵ်ႉလဝ်ႈ။ မၵ်ႉလဝ်ႈဢႃႈ။ မၵ်ႉ။ ၶႂ်ႈၵိၼ်ၶဝ်ႈဢၼ်ၼၼ်ႉၸႃႉ။ တိုၵ်ႉလဝ်ႈႁိုင်မဝ်းမဝ်း ၵၢၼ်မိူဝ်ႈ။ လႆႈဝူတ်ႈလႆႈတၢမ်ႁဵဝ်ႈၼေႃႈ ၵႂႃႇလဵင်ႉၵူၼ်းလၵ်းလီၼေႃႈ။ ၸၢမ်းႁွင်ႉလဵင်ႉတူၺ်းၼမ်ႉ ဢၼ်ၼႆႉႁဝ်းၼႆႉတူၺ်းလႃႈ။ ၶိင်းႁႂ်ႈၵိၼ်ၼေႃႈ။ ၸွင်ႇလႆႈၵိၼ်ၼမ်ႉၶူၵ်ႉ ၼမ်ႉဝၢၼ် ၼမ်ႉလဝ်ႈ။ ႁႂ်ႈၵိၼ်ႁႃႉ ၸွင်ႇႁႂ်ႈၵိၼ်ႁႃႉ။ ၶႃႈလႄႈ ပွင်မီးလိူဝ်လႆႈ ၶႂ်ႈၵိၼ်ၼႆၶႃႈ ဢမ်ႇပႆႇယၢမ်ႈလႆႈၵိၼ်လႆႈ။ ႁွင်ႉလႄႈ မၼ်းၵေႃႈ ႁႂ်ႈပၼ်ၵိၼ်ၼႃႇဢေႈ။ ပၼ်ၵိၼ်ၼႃႇ။ ႁႂ်ႈပၼ်ၵိၼ်ၼႃႇ မႃး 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 ႁႂ်ႈဢဝ်မႃး။ ႁႂ်ႈပၼ်ၼႃႇ ႁႂ်ႈပၼ်ၼႃႇ ႁႂ်ႈၵိၼ်ယူႇ။ ၵၢဝ်လႄႈ မႃးႁႂ်ႈလႃႈ။ ၼၼ်ႉၼႃႇ။ ၶႃႈၶႂ်ႈၵိၼ်တူၺ်း ၼမ်ႉလမ်လမ်။ ၼမ်ႉလမ်လမ် ဢၼ်ၼၼ်ႉယဝ်ႉ။ ဢေႃႈ မႅၼ်ႈ မႅၼ်ႈၼေႃႈၶႃႈ ၼမ်ႉၸိူင်ႉၼၼ်။ ႁႂ်ႈပၼ်ၼမ်ႉၶႅင်ဢိတ်းၼိုင်ႈ မၼ်းၶႂ်ႈၵိၼ်ယဝ်ႉ။ ဢဝ်ၵူႈသူၼေႃႈ လဵင်ႉၵူၼ်းၵေႃႈတဵမ်ၼႃႇ။ ပေႃး ယႃႇပၼ်ၼမ်ၼႃႇ ဢလႃးၼေႃႈ။ ၶွင်ၵႅၼ်ႇ ပၼ်ၼႆႉ ၼႃႇ မၼ်းလႆႈၵိၼ်ၼႂ်းပွၵ်ႈၼႃႇ။ ဢေႃႈ ၸူမ်းၸူမ်းၶႃႈ ပီႈဢၢႆႈ ၶႃႈဢမ်ႇပႆႇယၢမ်ႈလႆႈၵိၼ်ပွၵ်ႈၼၼ်ႉၼႃႇ။ ၵိၼ်တူၺ်း ဝၢၼ်ၼႃႇ ၸိူင်ႉၼၼ်။ သင်မီးၶဝ်ႈလႆႈၵိၼ်ၵပ်းၶဝ်ႈဝႆႉၼႃႇ။ ၶႂ်ႈၵိၼ်ၶဝ်ႈဢႃႈ ၵေႃႈမႃး။ ၶႂ်ႈၵိၼ်ၶဝ်ႈဢႃႈ။ ၶႂ်ႈၵပ်းၶဝ်ႈၼႆႉ။ ဢေႃႈ ၶႃႈဢမ်ႇလႆႈၵိၼ်ၶဝ်ႈ ၵေႃႈ ၸိူင်ႉၼႆ ၸိူင်ႉၼႆဝႃႈ ၵိၼ်ၵပ်းၶဝ်ႈၼႆႉ။ ပၼ်ၼႃႇ ပၼ်ၼႃႇ။ မၼ်း ၵိၼ်ၶဝ်ႈ ၼေႃႈ။ ၵပ်းၶဝ်ႈၵေႃႈ ၵိၼ်ၼႃႇ။ ၵိၼ်ၵေႃႈ တၵ်းမႃးပၼ်ႁႂ်ႈဝၢၼ်လႄႈ မၼ်းၵေႃႈ။ ဢၼ်ၼႆႉ မႃးပၼ်ႁႂ်ႈလူးမႃး ၵိၼ်ၵပ်းၶဝ်ႈဢႃႈမႃး။ လူဝ်ႇတေသဵင်ႈၶႃႈၼႃႇ။ ဢေႇၵွၼ်ႇၶဝ်ႈၼႃႇ။ လူဝ်ႇ လူင်းလႄႈၼေႃႈ။ ဢဝ်လႄႈ မႃးတမ်းၼႆႉၵိၼ်ၼႃႇ။ ဢူဝ်ႈ ထမ်းၵိၼ်ၵပ်းၼႆႉၼႃႇၼေႃႈ။ ၶႃႈၵူဝ်သဵင်ႈ ပေႃးၶႃႈတူၼ်ၵိၼ်။ ဢလူဝ်း ၶႃႈၵိၼ်ၼႆႉၼႃႇ။ မႃးၵိၼ်ၸွမ်းႁဝ်းလႃႈ။ ၵမ်းပေႃးၶႃႈသဵင်ႈၶႃႈ ၵႂႃႇယွၼ်းႁႃႉ။ ၵိၼ် ပေႃးယွၼ်းႁႃႉ ၵိၼ်ၼွႆႉၼွႆႉ ဝၼ်းၵေႃႈ ၵိၼ်ၼွႆႉၼွႆႉ။ ၵူဝ်ၶမ်ၶေႃး။ ၸိူင်ႉၼႆ ပိူၼ်ႈၶႂ်ႈလႆႈၵူၼ်းႁဵတ်းၵၢၼ်ႁႃႉ။ ဢေႃႈ ၶႂ်ႈလႆႈၵူၼ်းၵၢၼ်ၼေႃႈ ၵၢၼ်ဝၢင်းႁႃႉ။ ၼႆႉ လုၵ်ႈၽီႈ ဝႃႈ ၵၢၼ်ဝၢင်းၼႆဝႃႇ။ ၵၢၼ်ၼႆႉ ဢမ်ႇဝၢင်းၼေႃႈ။ ၵူၼ်းမီးၵၢၼ် ၼႆႉ ဢမ်ႇလႆႈလၢႆလႃႈ ၵၢၼ် ၶႂ်ႈႁဵတ်းၵၢၼ်သင်ဢႃႈ။ လၢင်ႉဝၢၼ်ႇၸိူဝ်းၼႆႉၵေႃႈလႆႈ။ လၢင်ႉဝၢၼ်ႇဢႃႈ မီးၵေႃႈၶႂ်ႈႁဵတ်းၵၢၼ်လၢင်ႉ ဢႃႈ လွႆၶူဝ်းလူး မေႃႇဢႃႈ လွႆၶူဝ်း။ မေႃႇဢႃႈ။ မူတ်းယူႇ လွႆၶူဝ်းတမ်ႇမႆႈၼႆႉ။ ဢၼ်တီႈလွႆၶူဝ်းမူတ်းယဝ်ႉ လၢင်ႉဝၢၼ်ႇၵေႃႈမူတ်းယဝ်ႉတႄႉ။ လွႆၶႅပ်းၵိၼ်ၵေႃႈ ဢမ်ႇလႆႈတိုၵ်ႉဝႃႈ မႃးတၢင်းလႂ်ၶႃႈလႃႇ။ မႃးတၢင်းႁွင်ႇမၼ်း။ ဢေႃႈ ၶႅပ်း မႃးႁႃၵၢၼ်ႁႃငၢၼ်းမႃးၼၼ်ႉတႄႉ။ ၶုၼ်ပၼ်ၶႅပ်းၵိၼ်ႁိုဝ်လႃႇ ၼႆႉၵေႃႈလႆႈၶႅပ်းၵိၼ်ယူႇ ၶႂ်ႈလႆႈဢႃႈ ၶႅပ်းၵိၼ်။ ပေႃးမီးတႄႉ ၸူမ်းဢႃႈ။ ၶႂ်ႈလႆႈဝႃႈ။ ဢေႃႈ။ ဢဝ်ပၼ်ၼႆႉ ဢၼ်ၵဝ်ႇဢၼ်ၵျူဝ်းၵေႃႈမီးယူႇ။ မီးယူႇ ၼၼ်ႉၵေႃႈ ၼၼ်ႉၼႃႇ ပီႈၼၢင်းၵေႃႈလႆႈမႃးၶႃႈၼႆႉ။ ဢေႃႈ။ ဢၼ်ၼႆႉ ဢဝ်ၵဵပ်းၼႂ်းမိုဝ်းတိုဝ်းလႄႈ။ ဢေႃႈ ၸူမ်း ၸႂ်ပိူၼ်ႈ ၶႅပ်းၵိၼ်ၵေႃႈမီးၸိူင်ႉၼၼ်။ ၸူမ်းပီႈၸဝ်ႈၼႆႉ ပၼ်ၶႅပ်းၵိၼ်ၶႃႈၼႆႉ။ ပီႈၼၢင်းၶဝ်မႃးႁွင်ႉမိူဝ်းယူႇ။ ပဵၼ်ပီႈၼွင်ႉၵၼ်ႁႃႉ။ ၸႂ်ႈၶႃႈ။ ဢေႃႈ ပဵၼ်ပီႈၼွင်ႉၵၼ် မႃးယွၼ်းၵိၼ်ၶဝ်ႈဢႃႈၼႃႇ။ ဢမ်ႇႁူႉၸၵ်းၵၼ်ၼႆၵေႃႈ ယွၼ်းၵိၼ်ၶဝ်ႈ ၶဝ်လႆႈသဵင်ႈဝၢၼ်ၼၼ်ႉ ၵိၼ်ၵမ်းလမ်။ မီးယူႇလႃႇ ၵၢၼ်ဢၢႆႈၼႆႉ မိူဝ်ႈႁွင်ႉမိူဝ်ႈႁေ မိူဝ်ႈႁဵတ်းၵူၼ်းၸႂ်ႉၵူၼ်းသွႆႁိူၼ်းသူၵႃႈ။ တေႁဵတ်းၸႂ်ႉလႃႇ မိူဝ်ႈၼၼ်ႉ။ ပေႃးၸႂ်ႉမိူဝ်ႈယၢင်ႇလႆႈလူး ၽႃႇၶႄႇၽႃႇၽိုၼ်းၼႆႉ တဵၵ်းၼမ်ႉၸိူင်ႉၼႆ ပၼ်လႆႈၵိၼ်ၶဝ်ႈၵွင်ၸူမ်းဢဝ်ၼႃႇ။ မိူဝ်ႈၼႆႉ ပိူၼ်ႈၽႃႇယဝ်ႉ ၶႄႇၶႄႇၽိုၼ်းၽိုၼ်းၼႃႇ။ မႃး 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 ၵိၼ်ၸွမ်းႁဝ်းၼႃႈ မႃး။ မၼ်းၸႂ်ယုင်ႈလႄႈ ၵူၼ်းယွၼ်းမႃး ႁဝ်းမႃးၵိၼ်ၸွမ်းႁဝ်း။ ဢိူဝ်ႈ။ ၵေႃႈႁဝ်းပၼ်ၼၼ်ႉ ၼုင်ႈၵေႃႈၵိၼ်ၼၼ်ႉလႄႈ။ ဢူၺ်း ၶႃႈလႆႈ ၵိၼ်ၼႄႇ ပေႃးဢမ်ႇပေႃးၵေႃႈ မႃးယွၼ်းထႅင်ႈဢဝ်လႄႈ။ ၵိၼ်ၼႃႈ။ ဢူၺ်း ၶႃႈလႆႈၵိၼ်ၼႄႇ မႃးၵႅၼ်ႇဢဝ် ၶႃႈဢမ်ႇယၢမ်ႈလႆႈၵိၼ်။ ဢဝ်မႆႉၸပ်းတူၺ်း ၸပ်းတူၺ်း ၸပ်းတူၺ်းၼႃႈ။ ၸွင်ႇမီးၽၵ်းသင်ထႅင်ႈ ဢိတ်းၶႃႈ။ လႆႈၼၼ်ႉၵေႃႈ ပေႃးဝႃႈ ၶဝ်ၵေႃႈပဵၼ်ဝၢၼ်ၼေႃႈ ၵိၼ်ၵပ်းၵႃႈၼမ်ႉၼၼ်ႉၼႃႇ။ ဢေႃႈ ပေႃးဝႃႈ ၵႃႈမၼ်းလႆႈတႄႉၵေႃႈ ပၼ်ၼႆႉ ႁႂ်ႈဢိတ်းဢွၼ်ႇၼႃႇ လႄႈယဝ်ႉမၼ်းဢဝ်ၵူႈသူၼႃႇ တၵ်းပၼ်ႁႂ်ႈဢိတ်းၼၼ်ႉၼႃႇ။ ဢိူဝ်ႈ ပၼ်ၼႃႇ ပၼ် ဢဝ်ပၼ်ႁႂ်ႈၵေႃႈ တၵ်းပၼ်ႁႂ်ႈဢိတ်းၼႆႉ ဢိတ်းႁူပိူၼ်ႈ ဢဝ်ၵူႈသူ ဢူဝ်ႈ လႆႈဝၢၼ်ၶဝ်ႈ မႃးဝႆႉၵူႈဝၼ်းၵူႈဝၼ်းၼႃႇ။ ဢေႃႈ ၸူမ်းဝႃႈ ၵေႃႈ ၸူမ်း ပၢၵ်ႇၼႆႉၵေႃႈ ပေႃးဝႃႈ ယႃႇမႃးထႅင်ႈ။ ၵမ်းလဵဝ်သဵင်ႈဢဝ်ၼႃႇ ပၼ်တိၵ်းတိၵ်း။ ပေႃးၶႂ်ႈၵိၼ်လီၵိၼ်လိူင်ၵေႃႈ လူဝ်ႇမႃးႁဵတ်းၵၢၼ်ဝႆႉ ၵၢၼ်မီး ပေႃးၶႂ်ႈႁဵတ်းၼႆႉ။ ပီႈၼၢင်းၶဝ်မီးၵၢၼ်ၸိူင်ႉႁိုဝ်လၢႆလၢႆ။ ၵၢၼ်တႄႉမီးၵူႈမဵဝ်း။ ၵၢၼ်မီးၵူႈမဵဝ်း ၵူႈလႄႈ ဢေႃႈ တေႁႃပၼ်။ ပေႃးပဵၼ်ၵၢၼ်ၶိုၼ်ႈတီႈသုင်ၼႆႉ ၶႃႈဢမ်ႇပေႃးႁတ်းၶိုၼ်ႈ။ တေႁႃ တူၵ်း တေႁႃပၼ်ယၢပ်ႇၵၢၼ်တႄႉ ၵမ်းၼႃႇ။ ပေႃးဢမ်ႇႁတ်းၵၢၼ်ၶိုၼ်ႈတီႈသုင်ၵေႃႈ တေမီးၵၢၼ်ႁႃမႃး။ လၢင်ႉဝၢၼ်ၼႆႉၼႃႇ ယႃႇထၢင်ႇႁႂ်ႈဢိူင်ႇ။ ဢေႃႈ လၢင်ႉဝၢၼ်ၼႃႇ။ ဢိူဝ်ႈ လၢင်ႉဝၢၼ်။ ၽဵဝ်ႈၶူတ်ႇ ၽဵဝ်ႈၸိူင်ႉၼႆ။ ၸိူင်ႉၼၼ်ၼႃႇ။ မႃး။ ဢေႃႈ ၽဵဝ်ႈ ၶႃႈၼမ်ႉ ၽဵဝ်ႈ ၶႃႈယႃႉၶႃႈယုၵ်ႉ ၸိူင်ႉၼႆ။ ဢေႃႈ ပေႃးၽဵဝ်ႈ တေလႆႈငိုၼ်းၵႃႈၶႃႈပီႈ။ ဢိူဝ်ႈ ၵဝ်လဵင်ႉၶဝ်လူး ၵဝ်လႆႈၵိၼ်ၶဝ်ႈၵေႃႈပေႃးဝႃႈ။ ဢေႃႈ ၽဵဝ်ႈၸိူင်ႉၼႆမူတ်းမူတ်း ဢေႃႈ လႆႈၵိၼ်ၶဝ်ႈပေႃးဝႃႈ ၶမ်ႈၼႆႉၵၼ်ၼႃႇ။ ဝၼ်းၼၼ်ႉ ၶႃႈမႃး ၸႂ်ႈ မိူဝ်ႈ တႃႇမိူဝ်ႈၼႆႉ ၶႃႈ လႆႈၵိၼ်ၶဝ်ႈဝႆႉ။ ၶႃႈမႃးၽဵဝ်ႈပၼ်တၢင်းပုၼ်ႉၼႆႉ ၶဝ်ပၼ်ၶဝ်ႈဢိၼ်ႇ ဝၼ်းၼၼ်ႉတႄႉ။ ဢိူဝ်ႈ ၼႆႉမၼ်းၼႃႇ မိူဝ်ႈလဵဝ်မၼ်းၵႃႈၼႃႇ။ ဢေႃႈ ဢဝ်သိုဝ်ႉမႃးၵေႃႈၵႃႈ ၵိၼ်ၶဝ်ႈဝၢၼ်ၵေႃႈပေႃးဝႃႈ။ ပေႃးလႆႈ ၶဝ်ႈဝၢၼ်ပိူဝ်ႈၵႃႈႁိုဝ်ဝႃႈ ပေႃးၵႃႈၼၼ်ႉ။ ပေႃးလႆႈၵိၼ်ၶဝ်ႈၵေႃႈ တေၶမ်ႈ ပေႃးၶႂ်ႈႁဵတ်းၵႃႈႁိုဝ် ပေႃးဢမ်ႇလႆႈပႃးငိုၼ်းတႄႉ။ ပေႃးလႆႈသႂ်ႇလိူင် ၶႂ်ႈလႆႈဝၼ်းၵႃႈႁိုဝ်လႃႇ။ လႆႈဝၼ်းၵႃႈႁိုဝ်။ ဢဝ်ပီႈၼၢင်းပီႈၸၢႆးၶဝ် ႁၵ်ႉဝႃႈ ပၼ်ၼမ်ၵေႃႈလႆႈ ပၼ်ဢေႇၵေႃႈလႆႈ။ ပေႃးၼၼ် လုၵ်ႈၽီႈဢဝ်ပၼ်ႁႂ်ႈ 20 ၼႆပေႃးၼႃႇ။ လုၵ်ႈၽီႈဢဝ် ဢဝ်လုၵ်ႈၽီႈယႂ်ႇၼႃႇ။ ၼၼ်ႉၼႃႇ ဢဝ်လုၵ်ႈၽီႈယႂ်ႇမႃး လုၵ်ႈၽီႈယႂ်ႇဢဝ်ပၼ်ႁႂ်ႈ 20 ၼႆပေႃးၼႃႇ။ ဢဝ် ႁဝ်းမီး ႁဝ်းမီးပေႃးယူႇပေႃးၵိၼ်ဝႆႉ ႁဝ်းဢဝ်လုၵ်ႈၽီႈယႂ်ႇမႃးဝႆႉ။ ဢေႃႈ ဢၼ်ၼႆႉပဵၼ်ပေႃႈလဵင်ႉလူင်ႁႃႉ။ ဢိူဝ်ႈ ၼႆႉပေႃႈလဵင်ႉလူင်ၼႃႇ ယွၼ်ႉဢုပ်ႇၵၼ်လႄႈ တီႈပၼ်ႇယဝ်ႉ။ ပေႃႈလဵင်ႉႁဝ်းၶႃႈလူး မီးၵၢၼ်ႁႃႉၶႃႈ။ ၵေႃႈမီးၵၢၼ်မီးငၢၼ်းၼႃႇ မိူဝ်ႈၼႆႉၵေႃႈဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်းၼႃႇ ၵေႃႈမႃးႁႃၵိၼ်ၼမ်ပိူၼ်ႈၼႆၼႃႇ။ ဢေႃႈ ပေႃႈလဵင်ႉၵေႃႈမီးၵၢၼ် ပေႃးၼၼ် ၶႃႈတႄႉ ၵၢၼ်ၼၼ်ႉၵေႃႈလႆႈဢေႃႈ ၶႃႈတႄႉ ၼွၼ်းပႂ်ႉၼွင်ပႃၸိူင်ႉၼႆၵေႃႈလႆႈဢေႃႈ ပေႃးမီးတႄႉ။ ပႃႁဝ်းယင်းမႃးၵိၼ် မႃးလူး ယင်းမီးၼေႃႈ။ ပႃယင်းမီးၵႃႈလႂ် ပႃၼႆႉလႄႈ သိုဝ်ႉမႃးၵိၼ်ၼႃႇ။ ၼွင်ႁဝ်းသမ်ႉလႆႈၶုတ်းၼႄႇ။ ပီႈၼၢင်းၶႃႈ ၶႂ်ႈယွၼ်းထူင်ၸွၵ်း ဢၼ်ၼႂ်းမိုဝ်းဢိတ်းၼိုင်ႈ။ ၸွၵ်းမႃးၵိၼ်ႁိူၼ်းၼႃႇ။ ဢေႃႈ။ ဢိူဝ်ႈ လႆႈ လႆႈ လႆႈ။ ၵႃႈၼႆႉတႄႉ ၶႃႈဢမ်ႇပႆႇၵိၼ်။ မၼ်းၸဝ်ႈဢႃႈ ၵမ်းယွၼ်းမဵဝ်း ယွၼ်းမဵဝ်း။ ဢိူဝ်ႈ ၸႂ်ႈ မၼ်းၶႂ်ႈယွၼ်း ဢဝ်ထူင်ပၼ်ဢဵင် ၶႂ်ႈၸွၵ်းၶဝ်ႈမိူဝ်းၵိၼ်ႁိူၼ်းဝႃႈ။ မိူဝ်း မိူဝ်းလႄႈ မိူဝ်း ၸွၵ်းဢႃႈ။ ၸွၵ်းဢႃႈ ၸွၵ်းဢႃႈ တေၸွၵ်းၵေႃႈ မိူဝ်းၵိၼ်ႁိူၼ်းၼႃႇ မၼ်းတေမိူဝ်းလဵင်ႉလုၵ်ႈလဵင်ႉမေးယူႇ။ ၶႃႈဢမ်ႇပႆႇမီးမေးလူင်။ ပႆႇမီးမေးဢႃႈ။ ဢိူဝ်ႈ ၸွၵ်းမိူဝ်းၵိၼ်ဢႃႈ ဝႆႉၵိၼ်တႃႇမိူဝ်ႈၽုၵ်ႈဢႃႈ။ ပႆႇမီးၵၢၼ်မီးငၢၼ်းႁိုင်ၼႃႇ။ မီးၵၢၼ်မီးငၢၼ်း မၼ်းၸဝ်ႈလၢင်ႉဝၢၼ်ႇၵေႃႈဝႃႈ ဢမ်ႇပဵၼ်ဝႃႈ ၸႂ်ယၢင်ႇၵေႃႈဝႃႈ ဢမ်ႇပဵၼ်ဝႃႈ။ ဢူဝ်း ႁႂ်ႈၵိၼ်ယၢင်ႇလဵဝ်ၼႆႉ။ မိူဝ်းလႃႈ မိူဝ်းၵေႃႈမိူဝ်းလႃႈ။ မိူဝ်းၵေႃႈမိူဝ်း။ ၶႂ်ႈလႆႈႁၢင်ႈထႅင်ႈ။ ၶႃႈဝႃႈ ဝၢၼ်ႇၼႆႉ ၶႃႈတေယွၼ်းႁႂ်ႈ။ ဢိူဝ်ႈ ဢဝ်မိူဝ်းလႃႈ။ ဢဝ်မိူဝ်းလႃႈ။ ဢဝ်မိူဝ်းႁေ ၵေႃႈယဝ်ႉၼေႃႈ။ ပၼ်ႁေလႃႈၼေႃႈ ပေႃးလဵင်ႉၼေႃႈ ပၼ်ႁေလႃႈ။ ဢေႃႈ ယႃႇလိုမ်းၼမ်ႉၼၼ်ႉၼေႃႈ မိူဝ်းၵိၼ်ၵပ်းၶဝ်ႈၵမ်း။ ဢေႃႈ ၼမ်ႉၼႆႉ ၶႃႈၶႂ်ႈယွၼ်းႁႂ်ႈဢိတ်း မၼ်းယွမ်း။ ပၼ်ႁေဢိတ်းၼႆႉၼႃႇ။ ဢိူဝ်ႈ ယွမ်းၼႃႇဝႃႈ ဢိူဝ်ႈ လႆႈၵႃႈ ယႃႇယွၼ်းထႅင်ႈၼႃႇ။ ပေႃးဢဝ်ၵိၼ် ဢဝ်လူဝ်ႇၵိၼ်။ ၵေႃႈသႂ်ႇတဵမ်တဵမ်ဢိတ်းၶႃႈလူး။ ၸႂ်ႈလူး ယွၼ်းဢဝ်ယွၼ်းထႅင်ႈ။ ဢူၺ်း ၵေႃႈလႆႈၼႄႇလႄႈၶႃႈ မိူဝ်း။ ဢိူဝ်ႈ မိူဝ်းလႃႈ။ မိူဝ်း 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 မိူဝ်း။ ယင်းၵေႃႈဢမ်ႇႁူႉ ယွၼ်း သင်ဢႃႈ ယွၼ်းဢဝ်ယွၼ်းထႅင်ႈ။ မၼ်းမီးႁႃႉ ယႃႇတူၺ်းတီႈလႃႈ ၼႆႉၼႆႉ ၶိုၼ်ႈၼၼ်ႉၼႆႉဝႃႈ။ ၶိုၼ်ႈၽၵ်းၵပ်းလဝ်ႈၵေႃႈၼႃႇ။ ၵေႃႈလႆႈၼႆႉ ယူႇတေႃႇႁိူဝ်ႉ ပၼ်ႁႂ်ႈဢိတ်းၼႆႉလႄႈ ၶိုၼ်ႈပိူၵ်ႇၼႆႉ ဢဝ်ဝႃႈ။ ပဵၼ်ၼင် ပေႃးၶႂ်ႈၵိၼ်ပႃၵေႃႈ လဵင်ႉၵဵတ်းၼေႃႈ။ မီးၼႆၵေႃႈ မီးမူတ်းလႃႈ။ ၶႃႈလႆႈသူတ်ႉၼမ်ႉမၼ်းၼႆႉ ၵမ်းတႄႉၶႅမ်ႉ။ ၸဝ်ႈသႂ်ႇပၼ်ၼႆ ဝၢၼ်ၼၼ်ႉၼႆႉ ဢိတ်းၼႆလႄႈ ပေႃးလဵၵ်ႉ။ ၵိၼ်ၼမ်ႉမၼ်းၼေႃႈ။ ဢေႃႈ ၼမ်ႉၸၢတ်ႈလီၼႃႇ။ ၼမ်ႉႁၢင်ႈၶႃႈၼႆႉ မၼ်းႁိုၼ်ၶႃႈယူႇ။ သြႃႇမႃးၵေႃႈ မီးယၢင်ႇၼမ်ႉမႃးထႅဝ်ဝႃႈ။ ပဵၼ်ၼမ်ႉမိူင်းၵွၵ်ႇ မၼ်းဝၢင်းၼႃႇ ၼၼ်ႉၼႃႇ။ ၼမ်ႉဢၼ်လမ်လမ်ၼႆႉ ၶႂ်ႈၵိၼ်ၼမ်ႉလမ်လမ်ထႅဝ်ဝႃႈ ထႅဝ်ဝႃႈ။ ႁႃလၢင်ႉထၢၼ်ႇမီးမႃးလႃႈ။ ပေႃႈလဵင်ႉႁဝ်းပၼ်ၸူၼ်းၼႆဢိတ်း။ ပၼ်ၸူၼ်းၼႃႇလႃႈ။ ၵိၼ်ၼမ်ႉလမ်လမ် ႁႃလၢင်ႉထၢၼ်ႇမီးမႃးလႃႈ။ သင်လႆႈသူတ်ႉတူၺ်းၼမ်ႉလမ်လမ် ၵမ်းၶႅမ်ႉ။ ၵမ်းယွၼ်းမဵဝ်း ယွၼ်းမဵဝ်း တေမိူဝ်း မိူဝ်း မိူဝ်း။ ဢူဝ်း သုၵ်ႉသၵ်ႉၼႃႇ ၵူႈလူဝ်ႇၵိၼ်လႆႈ။